မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းၼႂ်းယူႇထုပ်ႉၶဝ်တင်းမူတ်းတင်းသဵင်ႈ။ မိူဝ်ႈၼႆႉၶႃႈတေမႃးလၢတ်ႈၼႄဝႃႈ လူဝ်ႇသင်လၢႆလၢႆ တႃႇတေမႃးတူႇပၢႆး၊ လူဝ်ႇဢီႈသင် တႃႇမႃးတူႇပၢႆးၼႆၶႃႈဢေႃႈ။ ၶေႃႈမၢႆ 1 လူဝ်ႇမေႃလၢတ်ႈၵႂၢမ်းဢင်းၵိတ်ႉ။ ၶေႃႈမၢႆ 2 လူဝ်ႇတွပ်ႇဢိၼ်ႇတႃႇဝိဝ်းႁႂ်ႈဢွင်ႇ။ ၶေႃႈမၢႆ 3 လႄႈ လူဝ်ႇမီးငိုၼ်းမွၵ်ႈ 10 သႅၼ် ဢၼ်ၼၼ်ႉ 10 သႅၼ်ၶိုၼ်ႈၼိူဝ်ၼႆၵေႃႈလႆႈယူႇၶႃႈၼေႃႈ။ ၶေႃႈမၢႆ 1 လူဝ်ႇမေႃလၢတ်ႈၵႂၢမ်းဢင်းၵိတ်ႉ။ တႃႇတေမေႃလၢတ်ႈၵႂၢမ်းဢင်းၵိတ်ႉၼၼ်ႉ ႁဝ်းသမ်ႉတေလႆႈႁဵၼ်းဢဝ်တီႈလႂ်လႃႇၼႆ ၶႃႈတေလၢတ်ႈၼႄၵႂႃႇၶႃႈၼေႃႈ။ ၼိုင်ႈ ႁဵၼ်းဢဝ်တီႈ Brightness for You တႆးဝီႇလွၵ်ႉ ဢမ်ႇၼၼ် ၵႂႃႇလဵပ်ႈႁဵၼ်းတႃႈၵုင်ႈၼႆၶႃႈၼေႃႈ။ ႁဵၼ်းဢဝ်တီႈ Brightness for You တႆးဝီႇလွၵ်ႉ။ Brightness for You တႆးဝီႇလွၵ်ႉၼႆႉၼႆႉ ပဵၼ်တီႈဝီႇတီႇဢူဝ်ႇပၼ်ႁႅင်းၸႂ်လႄႈ သွၼ်ႁဵၼ်းဢင်းၵိတ်ႉၼႆၶႃႈၼေႃႈ။ ၸိူဝ်းသီႇဢၼ်ၼၼ်ႉတႄႉ ပဵၼ်တီႈဢၼ်ၶႃႈလဵပ်ႈႁဵၼ်းတီႈတႃႈၵုင်ႈၼႆၶႃႈၼေႃႈ။ ဢွင်ႇၼၼ်ႉတေႃႇ LDSC ဢူးဢႅၵ်ႉၵႃႉ ဢူးမျႃႉၸႆႇၼႆၶႃႈၼေႃႈ။ ဢွင်ႇၼၼ်ႉတေႃႇၼႆႉ တေမီးတီႈတွင်ႇဢူၵ်းၵလႃႇၼႆၶႃႈၼေႃႈ။ တေမီး ၸိုဝ်ႈတၢင်းမၼ်းဝႃႈ ပရမီႇၼႆၼေႃႈ။ သြႃႇဢၼ်သွၼ်မၼ်းၼၼ်ႉတႄႉ တေပဵၼ်မုၼ်ၸဝ်ႈၼႆၶႃႈၼေႃႈ။ ဢွင်ႇၼၼ်ႉတေႃႇၼႆႉ လႆႈဝႃႈပဵၼ်တီႈဢၼ်ၶႃႈမေႃဢင်းၵိတ်ႉမႃးၼႆၶႃႈၼေႃႈ။ LDSC LDSC ၼႆႉပဵၼ်ၵူၼ်းၼွၵ်ႈမိူင်းၼႆၶႃႈၼေႃႈ။ ၵူၼ်းၼွၵ်ႈမိူင်းၶႃႈ သြႃႇသွၼ်မၼ်း ပဵၼ်ၵူၼ်းၽိၼ်ႇၽႄႈသႃႇသၼႃႇၶရိတ်ႉၼႆၶႃႈၼေႃႈ။ LDSC ၼႆႉ တီႈႁဵၼ်းမၼ်းတေမီးယူႇသွင်တီႈၼႆၶႃႈၼေႃႈ။ တီႈၼိုင်ႈဢၼ်ပဵၼ် မျွၵ်ႉတၵုင်ႇၼႆၶႃႈၼေႃႈ။ တၵုင်ႇမဵဝ်းတိတ်ႉၼႆၶႃႈၼေႃႈ။ မျွၵ်ႉတၵုင်ႇ။ ထႅင်ႈတီႈသမ်ႉပဵၼ် ၵူဝ်းမႆႇၼႆၶႃႈၼေႃႈ။ ၵူဝ်းမႆႇ။ ထႅင်ႈတီႈဢၼ်ၼႆႉသမ်ႉပဵၼ် ဢူးမျႃႉၸႆႇၼႆၶႃႈၼေႃႈ။ တၢင်းဢၼ်ၼႆႉတႄႉ တေမီးတၢင်းလေးတၢၼ်းပုၼ်ႉၼႆၶႃႈၼေႃႈ။ တႃႇတေၶဝ်ႈတွပ်ႇဢိၼ်ႇတႃႇဝိဝ်းၼၼ်ႉ လူဝ်ႇႁဵတ်းသင်။ လူဝ်ႇၵႅတ်ႇၶူၼ်ႁူဝ်ႁႂ်ႈမိူၼ်ၵူၼ်းႁဵတ်းၵၢၼ်။ ယဝ်ႉၵေႃႈ လူဝ်ႇၼုင်ႈပႅပ်ႇၼႅပ်ႇ။ ယဝ်ႉၵေႃႈ လူဝ်ႇယုမ်ႇယမ်တူဝ်ၸဝ်ႈၵဝ်ႇ ဝႃႈၸဝ်ႈၵဝ်ႇႁဵတ်းလႆႈတႄႉ ပဵၼ်လႆႈတႄႉ။ ယဝ်ႉၵေႃႈ ယႃႇပေၵူဝ်ၽိတ်း မိူဝ်ႈႁဝ်းတွပ်ႇၶေႃႈထၢမ်ၶဝ်ၼၼ်ႉ တွပ်ႇပၼ်ႁတ်းႁတ်း။ ယဝ်ႉၵေႃႈ ဢမ်ႇတၢပ်ႈလူဝ်ႇတွပ်ႇယၢဝ်းၶႃႈၼေႃႈ။ ႁဝ်းတေတွပ်ႇဢိၼ်ႇတႃႇဝိဝ်းတီႈလႂ်သေဢမ်ႇဝႃႈ ဢၼ်ပိူၼ်ႈတေထၢမ်ၼႆႉ မီးယူႇၸိူဝ်းၼႆႉၶႃႈၼေႃႈ။ ၸိုဝ်ႈ၊ ဢႃႇယု၊ ယဝ်ႉၵေႃႈ တူဝ်ထူပ်းလွင်ႈႁဵတ်းၵၢၼ်၊ ယဝ်ႉၵေႃႈ ၵွပ်ႈသင်လႄႈ ဢွၵ်ႇၵၢၼ်ဢၼ်ၵဝ်ႇၼၼ်ႉမႃး၊ ယဝ်ႉၵေႃႈ ၵွပ်ႈသင်ႁဝ်းထုၵ်ႇလီလိူၵ်ႈသူပဵၼ်ၵူၼ်းႁဵတ်းၵၢၼ်တီႈႁဝ်း။ ပိူၼ်ႈတေထၢမ်ဝႃႈ သူသမ်ႉမီးၼမ်ႉၵတ်ႉသင်လႃႇ တႃႇတေႁဵတ်းပၼ်ၶွမ်ႇပၼီႇႁဝ်းၼႆၶႃႈၼေႃႈ။ သင်ဝႃႈၶဝ်ထၢမ်မႃး ၵွပ်ႈသင်ဢွၵ်ႇၵၢၼ်ဢၼ်ၵဝ်ႇၼၼ်ႉမႃးၼႆ ႁဝ်းထုၵ်ႇလီလၢတ်ႈလွင်ႈလီ ၵၢၼ်ၵဝ်ႇၵဝ်ႇၼၼ်ႉ ၵွပ်ႈသင်ႁဝ်းဢမ်ႇႁဵတ်းယဝ်ႉလႃႇ ၵွပ်ႈသင်ႁဝ်းဢွၵ်ႇပၢႆႈပႅတ်ႈ ႁဝ်းထုၵ်ႇလီတွပ်ႇၵႂႃႇ ၶေႃႈၵႂၢမ်းဢၼ်လီထွမ်ႇၶႃႈၼေႃႈ ဢၼ်ထုၵ်ႇလီထွမ်ႇ ဢၼ်လီၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈသမ်ႉ ၶဝ်တေထၢမ်ဝႃႈ တၢင်းဢူၼ်ႈဢွၼ်ႇၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇဢမ်ႇႁဵတ်းပဵၼ်လႆႈ ဢၼ်ၸၢင်ႈယုပ်ႈယွမ်းတီႈၼႂ်းၼႃႈၵၢၼ်ၼၼ်ႉ ပဵၼ်ဢီႈသင်လႃႇၼႆၶႃႈ။ ဢၼ်ၼႆႉၵေႃႈ ႁဝ်းထုၵ်ႇလီတွပ်ႇၵႂႃႇႁႂ်ႈမႅၼ်ႈႁူၼႆၶႃႈၼေႃႈ။ မိူၼ်ၸိူင်ႉၶႃႈတွပ်ႇၵႂႃႇဝႃႈ ၶႃႈ တၢင်းယုပ်ႈယွမ်းၶႃႈတႄႉ ၶႃႈၵႆႉတူၵ်းလူၼ်ႈၼႃႈၵၢၼ်ဢေႃႈ ၶႃႈၵႆႉလုၵ်ႉလႃးဢေႃႈၼႆၼေႃႈ။ ၶဝ်သမ်ႉတေထၢမ်ဝႃႈ ၼင်ႇႁိုဝ်ပေႃးတေဢမ်ႇၵႆႉတူၵ်းလူၼ်ႈၼႃႈၵၢၼ်ၼၼ်ႉ ၸဝ်ႈၵဝ်ႇတေၶတ်းၸႂ်ၸိူင်ႉႁိုဝ်လႃႇၼႆၶႃႈၼေႃႈ။ ၵေႃႈဝီႇတီႇဢူဝ်ႇမၼ်းယၢဝ်းၵႂႃႇၶႃႈၼႃႇ။ လွင်ႈတွပ်ႇဢိၼ်ႇတႃႇဝိဝ်းၼႆႉ ပေႃးဝီႇတီႇဢူဝ်ႇၼႃႈမႃး ၸင်ႇသပ်းလႅင်းၼႄႁႂ်ႈမၼ်းတဵမ်ၼိုင်ႈႁူဝ်ၶႃႈၼေႃႈ။ ၵမ်းၼႆႉ ၶႃႈသမ်ႉတေသိုပ်ႇလၢတ်ႈၵႂႃႇလွင်ႈငိုၼ်းဢၼ်ႁဝ်းလူဝ်ႇၼၼ်ႉၶႃႈၼေႃႈ။ ငိုၼ်းမွၵ်ႈ 10 သႅၼ်ၼႆႉတႄႉ ၸိူဝ်းမီးငိုၼ်းဢဝ်တႄႉ ဢမ်ႇလူဝ်ႇထွမ်ႇၵေႃႈလႆႈဢေႃႈၶႃႈၼေႃႈ။ တေလၢတ်ႈၼႄပၼ်ၸိူဝ်းဢမ်ႇမီးငိုၼ်းၼႆၶႃႈၼေႃႈ ဢမ်ႇမီးငိုၼ်း။ ငိုၼ်း 10 သႅၼ်ၼႆႉ တေၸႂ်ႉတီႈလႂ်လႃႇ ပေႃးၼႆ တႃႇ 8 သႅၼ်ၼႆႉ ႁဝ်းတေလႆႈပၼ်ၵႃႈဢေႇၵျႅၼ်ႇသီႇ ပွႆးၸႃးမၼ်းၼႆၶႃႈၼေႃႈ။ ထႅင်ႈ 2 သႅၼ်တႄႉ ဝႆႉဝႃႈပဵၼ်ၵႃႈငိုၼ်းၸၢႆႇၶႃႈၼေႃႈ ငိုၼ်းၸၢႆႇၼႆၶႃႈၼေႃႈ။ ၵမ်းၼႆႉ ၶႃႈသမ်ႉတေမႃးလၢတ်ႈၼႄၵႂႃႇ လၢႆးၵူႈငိုၼ်းၼႆၶႃႈၼေႃႈ။ တေမီးမႃးငိုၼ်း 10 သႅၼ်ၼၼ်ႉ ႁဝ်းၵူႈၵေႃႉလဵဝ်ၼႆ တေဢမ်ႇလႆႈၶႃႈ။ လႆႈၵေႃႈ မၼ်းတေယၢပ်ႇဝႆႉၶႃႈဢေႃႈၼေႃႈ။ ၵွပ်ႈမၼ်းယၢပ်ႇလႄႈ ၶႃႈၶႂ်ႈလၢတ်ႈၼႄဝႃႈ ႁႂ်ႈတႆးၵေႃႉၶဝ်ၵူႈတီႈတႆးၵေႃႉၼိုင်ႈၵေႃႉၼိုင်ႈဢိတ်းၼႆၶႃႈၼေႃႈ။ တေမႃးၵေႃႈ ၶႃႈၵေႃႈလႆႈၵူႈၵႂႃႇၵေႃႈၶႃႈ။ ၵူႈတီႈ တႆးၵေႃႉ ၼိုင်ႈၵေႃႉ 100,000 ဝၢင်းၵေႃႉၸိူဝ်းဢမ်ႇမီးၵေႃႈ ၵူႈ 50,000 ႁႂ်ႈၼႆ ဢဝ်မႃးပွင်းၵၼ် ပွင်းၵၼ်ၼမ်ၼမ်ၶႃႈၼေႃႈ။ ၼိုင်ႈၵေႃႉၼိုင်ႈဢိတ်းႁေ မႃးပွင်းၵၼ်ၵေႃႈ မီးၵႂႃႇ 1,000,000 ၼႆၶႃႈၼေႃႈ။ ဝၢင်းၵေႃႉတႆးၵေႃႉ ဢၼ်ၶဝ်မႃးၸွမ်းၵၼ်တႄႉ ၶဝ်ၵူႈငိုၼ်း မၼ်းၸင်ႇဝႃႈ ပိူၼ်ႈပၼ်ၵူႈၸိူင်ႉၼၼ် ႁဝ်းလႆႈပၼ်ၶီႈၸိူင်ႉၼၼ် ၸိူင်ႉၼၼ်တႄႉ ယၢပ်ႇၸႂ်ဢိတ်းၶႃႈဢေႃႈ။ ၸိူင်ႉၼၼ်ၶႃႈ ဝၼ်းဝႃႈ တႆးၵေႃႉၶဝ် ထုၵ်ႇလီၵူႈတီႈ တႆးၵေႃႉတၢင်ႇၵေႃႉ ၸိူဝ်းၼၼ်ႉ ၼိုင်ႈၵေႃႉၼိုင်ႈဢိတ်းသေ ပေႃးမႃးၽႅဝ်တီႈၼႆႈ ၸင်ႇၶိုၼ်းမႅင်ႇၶိုၼ်းၼႆၶႃႈၼေႃႈ။ ယွၼ်းၵိုတ်းတီႈၼႆႈၵွၼ်ႇၶႃႈ ပႂ်ႉသိုပ်ႇတူၺ်းထႅင်ႈဝီႇတီႇဢူဝ်ႇႁူဝ်ၼႃႈ။